ၽူႈၼမ်းမိူင်းၶႄႇ သျီႇၸိၼ်ႉၽိင်ႇၼႆႉ ဢမ်ႇတေႃႇတေႃႇ တေၵႂႃႇႁူပ်ႉထူပ်း ၽူႈၼမ်းတၢင်ႇဝၢၼ်ႈတၢင်ႇမိူင်း။ ယွၼ်ႉသင်ပဵၼ်သင် သမ်ႉၵႂႃႇႁူပ်ႉထူပ်း ၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ ၶိမ်ႇၸွင်ႇဢုၼ်ႇၼႃႇၼႆႉ ပဵၼ်ဢၼ်လီၶဝ်ႈၸႂ်တႄႉတႄႉဝႃႈဝႃႈၶႃႈၼေႃႈ။ လႄႈ ယူႇတီႈၽူႈထတ်းသၢင်ၵၢၼ်မိူင်းၶဝ် လၢႆလၢႆၵေႃႉ ထတ်းသၢင်ၼႄဝႆႉၶႃႈၼႃႇ။ လႄႈ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 14 6 လိူၼ် ပီ 2026 ၶႃႈၼေႃႈ။ လႆႈႁၼ်ၶွင်ႇၶၢဝ်ႇ OC News ၼႆႉ လူင်းဝႆႉၶႃႈၼႃႇ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၵႂႃႇၼႆႉၶႃႈၼေႃႈ။ ၸိူင်ႉႁိုဝ်မီးႁိုဝ် ပေႃးၼႆၸိုင်ၼႆ မိူဝ်ႈဝၼ်းထီႉ 8 6 လိူၼ် ပီ 2026 ၼၼ်ႉၼႆႉ ယူႇတီႈၸွမ်ၸိုင်ႈမိူင်းၶႄႇ သျီႇၸိၼ်ႉၽိင်ႇ လႆႈၵႂႃႇႁူပ်ႉထူပ်းဢုပ်ႇဢူဝ်း ၸွမ်ၸိုင်ႈၵူဝ်းရီးယႃးႁွင်ႇ ၶိမ်ႇၸွင်ႇဢုၼ်ႇ တီႈၵုင်းပဵင်းယၢင်း ၼႂ်းမိူင်းၵူဝ်းရီးယႃးႁွင်ႇၼၼ်ႉၶႃႈၼေႃႈ။ ယွၼ်ႉသင်လႃႇ သမ်ႉလႆႈၵႂႃႇလႃႇ ပေႃးၼႆၸိုင်ၼႆ ယူႇတီႈၼႂ်းသိုဝ်ႇၶၢဝ်ႇမိူင်းၵူဝ်းရီးယႃးႁွင်ႇ လႄႈ ၼႂ်းသိုဝ်ႇၶၢဝ်ႇမိူင်းၶႄႇတႄႉၵေႃႈ ၶဝ်ၵေႃႈလႆႈလူင်းပၼ်ဢဝ် ၵဵဝ်ႇၵပ်းလွင်ႈ ႁႂ်ႈၸမ်ၸႂ်ၵၼ်မႃး လႄႈ ၵၢၼ်ၵႃႉၶၢႆ လႄႈ ဢၼ်ပဵၼ် ၵဵဝ်ႇၵပ်းလွင်ႈ ရတ်ႉသျႃး ၸွႆႈထႅမ် မိူင်းၵူဝ်းရီးယႃးႁွင်ႇ ၸိူဝ်းၼႆႉၶႃႈၼေႃႈ။ လႄႈ ၽိုၵ်းသိုၵ်းႁူမ်ႈၵၼ် ပေႃးယဝ်ႉ ၵၢၼ်မိူင်းၵၢၼ်သိုၵ်းၵေႃႈ ႁႂ်ႈလႆႈၶဝ်ႈတိၼ်ၶဝ်ႈမိုဝ်းၵၼ် ပေႃးယဝ်ႉ လွင်ႈမၢၵ်ႇၼိဝ်းၶလီးယႃး ၸိူဝ်းၼႆႉၶႃႈၼႃႇ။ လႄႈ ၶဝ်ၵေႃႈလႆႈလူင်းၵႂႃႇ။ ၵူၺ်းၵႃႈဝႃႈ ယူႇတီႈၽူႈထတ်းသၢင်ၵၢၼ်မိူင်းၶဝ် သမ်ႉထတ်းသၢင်ၼႄဝႆႉထႅင်ႈၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ယူႇတီႈၽူႈထတ်းသၢင်ၵၢၼ်မိူင်းၶဝ် ထတ်းသၢင်ဝႃႈ ၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ ၶိမ်ႇၸွင်ႇဢုၼ်ႇၼႆႉၼႆ ယွၼ်ႉဝႃႈမၼ်းလႆႈသူင်ႇ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း။ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းတႄႉၵေႃႈ တေပဵၼ်ၵမ်ႇပႃႇဢေႇၵူၺ်းၶႃႈၼေႃႈ။ ဢၼ်သူင်ႇၵႂႃႇတီႈၼႂ်းမိူင်းရတ်ႉသျႃး သုၼ်ႇယႂ်ႇၵမ်ႇပႃႇတမ်တႄႉ တေပဵၼ်ႁႅင်းၵူၼ်းၼၼ်ႉၶႃႈၼေႃႈ။ ႁႅင်းၵူၼ်းၼႆႉၼႆ လႆႈသူင်ႇၵႂႃႇတီႈမိူင်းရတ်ႉသျႃး တႃႇတေၵႂႃႇတိုၵ်းမိူင်းယူႇၶရဵၼ်းၼၼ်ႉၶႃႈၼႃႇ။ ယွၼ်ႉဝႃႈ ရတ်ႉသျႃးလႄႈတင်းမိူင်းယူႇၶရဵၼ်းၼႆႉ ၶဝ်တိုၵ်းၵၼ်ဝႆႉၼၼ်ႉၶႃႈၼေႃႈ။ လႄႈ ယူႇတီႈၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ ၶိမ်ႇၸွင်ႇဢုၼ်ႇၼႆႉၵေႃႈ လႆႈသူင်ႇၵူၼ်းမၼ်းၵႂႃႇ လႄႈဝႃႈ ၵႂႃႇတၢႆၼၼ်ႉၼႆႉ တင်းၼမ်တင်းလၢႆၶႃႈၼေႃႈ။ လႄႈ ဢၼ်ပဵၼ် ပေႃးဝႃႈသူင်ႇၵႂႃႇၵူၼ်းဢဝ်ၼႆႉ ဢၼ်ၵႃႈသႂ်ႇတွပ်ႇတႅၼ်း မၼ်းတိုၼ်းမီးၶႃႈၼႃႇ။ မိူင်းၶႄႇၼႆႉၼႆႉ ၵူဝ်မိူင်းရတ်ႉသျႃးၼႆႉၼႆႉ ဢဝ်ထႅၵ်ႉၼူဝ်ႇလူဝ်ႇၵျီႇ လႄႈတင်း ၵဵဝ်ႇၵပ်းလွင်ႈမၢၵ်ႇၼိဝ်းၶလီးယႃးၼႆႉၼႆႉ မႃးၽိူမ်ႉထႅမ်ပၼ် လႄႈ မႃးၵမ်ႉထႅမ်ပၼ် ၼႂ်းမိူင်းၵူဝ်းရီးယႃးႁွင်ႇထႅင်ႈၼႆႉ ၵူဝ်မိူင်းရတ်ႉသျႃးၼႆႉ မႃးၵမ်ႉယၼ်ႁႅင်းၼႃႇ ဢလႃးပလႃးလႄႈၼႆႉ ႁဵတ်းႁႂ်ႈမိူင်းၶႄႇၼႆႉၼႆႉ ၵုမ်းၵမ်မိူင်းၵူဝ်းရီးယႃးႁွင်ႇၼႆႉ ယၢပ်ႇၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်ၼႆႉ တၢင်တူဝ်ၸွမ်ၸိုင်ႈမိူင်းၶႄႇ သျီႇၸိၼ်ႉၽိင်ႇ ၸင်ႇလႆႈၵႂႃႇထူပ်းၼႆႉ လႄႈ ဢၼ်ၼႆႉၵေႃႈ ယူႇတီႈၽူႈထတ်းသၢင်ၵၢၼ်မိူင်းၶဝ် လၢႆလၢႆၵေႃႉ ထတ်းသၢင်ဝႆႉၼၼ်ႉၶႃႈၼႃႇၼေႃႈ။ ပဵၼ်ဢူၺ်းလီၵၼ်တႄႉ ၸႂ်ႈယူႇသေတႃႉ ၵူၺ်းၵႃႈဝႃႈ ပေႃးဝႃႈမၼ်းယႂ်ႇၵိူၼ်းၼႃႈၵိူၼ်းတႃ မၼ်းၵေႃႈယႂ်ႇ ပူၼ်ႉၼႃႈပူၼ်ႉတႃၼႃႇ ဢလႃးၵေႃႈ မၼ်းဢမ်ႇပေႃးလီၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်ၼႆႉ မိူင်းၼိုင်ႈလႄႈမိူင်းၼိုင်ႈၼႆႉၼႆႉ ယွၼ်ႉဝႃႈၶႂ်ႈႁၼ်ၽွၼ်းပုၼ်ႈသုၼ်ႇတူဝ်ၸဝ်ႈတႃႇၸဝ်ႈၵဝ်ႇ လႄႈ ၶႂ်ႈလႆႈၽွၼ်းလီတႃႇဝၢၼ်ႈမိူင်း ၸိူဝ်ႉၶိူဝ်းၸိူဝ်ႉၸၢတ်ႈၸဝ်ႈၵဝ်ႇလႄႈ ၸင်ႇလႆႈၵပ်းသိုပ်ႇၵပ်းသၢၼ်ၵၼ် ၸင်ႇလႆႈၵပ်းသိုပ်ႇၵၼ် ၸင်ႇလႆႈႁူမ်ႈမိုဝ်းၵၼ်ႁဵတ်းၵၢၼ် ၵူၺ်းၶႃႈၼႃႇ။ ၵွၼ်ႇသိုဝ်ႈသိုဝ်ႈမၼ်းၵေႃႈ ယွၼ်ႉဝႃႈ ၽၢႆႇတၢင်းမိူင်းလႂ်ၵေႃႈ ၶႂ်ႈလႆႈၼမ်ႉတွၼ်းၽွၼ်းလီ ႁင်းၽႂ်မၼ်းၵူၺ်း။ ၵူၺ်းၵႃႈဝႃႈ သမ်ႉဝႃႈ ပေႃးဝႃႈ ပေႃးယႂ်ႇၼႃႇဢလႃး ပူၼ်ႉၼႃႈပူၼ်ႉတႃၼႃႇဢလႃးတႄႉၵေႃႈ ယႃႇဝႃႈတေပဵၼ်ၽွၼ်းလီတႃႇဝၢၼ်ႈမိူင်းၸဝ်ႈၵဝ်ႇ သမ်ႉတေပဵၼ်ၽေးတႃႇဝၢၼ်ႈမိူင်းၸဝ်ႈၵဝ်ႇၶိုၼ်းၼႆႉ ၵွၼ်ႇသိုဝ်ႈသိုဝ်ႈၵေႃႈ မိူၼ်ၼင်ႇတတ်းၽႆးႁႄႉႁူဝ်လူမ်းဝႆႉၶႃႈၵၼ်ၼေႃႈ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉၵေႃႈ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႈၶဝ် ငိၼ်းၶၢဝ်ႇၼႆႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သေ ဝႆႉတၢင်းတႂ်ႈဝီႇတီႇဢူဝ်ႇၶဝ်ၼႆႉလႆႈၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေပဵၼ်ၶေႃႈထတ်းသၢင် ၽူႈထတ်းသၢင်ၶဝ်ၼႆႉၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေထတ်းသၢင်ဢမ်ႇမိူၼ်ၵၼ်ၼၼ်ႉၶႃႈၼႃႇ။ လႄႈ ၽၢႆႇၼႂ်းလိုၵ်ႉလိုၵ်ႉသမ်ႉ ၼႂ်းၵၢၼ်မိူင်းၶဝ် မီးထႅင်ႈၸိူင်ႉႁိုဝ်ၼႆ မၼ်းႁဝ်းၶႃႈၵေႃႈ ဢမ်ႇႁူႉၸွမ်းလႆႈၼၼ်ႉၶႃႈၼေႃႈ။ လႄႈ ယူႇတီႈၽူႈထတ်းသၢင်ၶဝ် ထတ်းသၢင်ယဝ်ႉ မၼ်းလီၶဝ်ႈၸႂ်ၸိူင်ႉႁိုဝ်ၼႆ ၸင်ႇလႆႈဢဝ်မႃးပိုၼ်ၽႄႈပၼ်ပီႈၼွင်ႉတႆးၵေႃႉတႆးသဵဝ်ႈၶဝ်ၵူၺ်းၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။